ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပူၼ်ႉတုၵ်ႉၶ ထိုင်သုၶ လေႃးၵလႄႈထမ်ႇမ ႁေႃးဝႆႉမိူဝ်ႈဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၵေႃႈ ယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုဝ်ႉလိုဝ်ႉ ထူၺ်ႈၸႂ်ဢွၵ်ႇလိုဝ်ႉလိုဝ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်းၵိုၼ်ႇပႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ၸွင်ႇမၼ်းမိူၼ်ဢူၵ်းမိူၼ်ၸႂ် ၸွင်ႇမၼ်းမိူၼ်ၼင်ႇဢၼ်ႁဝ်း ၶႂ်ႈမၼ်းမိူၼ် ၶႂ်ႈမၼ်းပဵၼ်ၼၼ်ႉ မိူၼ်ဢီႈၸိူဝ်းၵွင်ႈ ၵွပ်ႈပိူဝ်ႈၼၼ်လႄႈ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း ပွင်ႇဝႃႈႁဝ်းဝႅၵ်ႇၵွင်ၼၵ်းလူင် တင်းဝၼ်းတင်းဝၼ်းၼႃႇ တင်ႈတႄႇဢၼ် ၸႃႇတိၵိူတ်ႇၶိုၼ်ႈမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းဝႅၵ်ႇမၼ်းမႃး ၵူႈတီႈၵူႈတၢင်း ဝႅၵ်ႇမႃး ၵူႈၽၢႆႇၵူႈပၢႆး ပွင်ႇဝႃႈ မၼ်းမီးၵႃႈတုၵ်ႉၶဝႆႉ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ် ဢၼ်မၼ်းၸႅတ်ႈၸၢင်ႇလိူဝ်ပိူၼ်ႈ ၽွင်ႈဝႃႈ ဢရိယသဵတ်ႈၸႃႇ တုၵ်ႉၶသဵတ်ႈၸႃႇၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလေႃးၵၼႆႉ ၽႂ်ၽႂ်ၵေႃႈ ၶႂ်ႈပူၼ်ႉၼႃႇ တၢင်းတုၵ်ႉၶၼႆႉ ဢမ်ႇမီးၽႂ်ဢၼ်ၶႂ်ႈပူၼ်ႉ။ ၵူၺ်းၵႃႈ လွၵ်းလၢႆးမၼ်း တေဢမ်ႇမိူၼ်ၵၼ်။ မၢင်ၵေႃႉမၢင်ၽဝ်ႇၼႆႉ မၼ်းႁူႉဝႃႈ ပေႃးမီးဢူၵ်းၸႃႇယတၼႃႇ ၶူဝ်းၶွင်ငိုၼ်းၶမ်း ပေႃးမီးဝၢၼ်ႈမီးမိူင်း မီးၸိူဝ်ႉမီးၶိူဝ်းၼမ် မီးပီႈမီးၼွင်ႉၼမ် ၸင်ႇတေပူၼ်ႉလႆႈ ၼႆ တုၵ်ႉၶဝႃႈၼၼ်။ ၵေႃႉလႂ်ၵေႃႈ ႁႃလွင်ႈတၢင်း ၸိူင်ႉၼၼ် တင်းမူတ်းတင်းသဵင်ႈ။ ၵႃႈတႃႇမၼ်းတေပူၼ်ႉလွင်ႈတၢင်းတုၵ်ႉၶလႆႈ ပေႃးသုတ်းသဵင်ႈၵႂႃႇ တႄႉတႄႉၼႃႇၼႃႇၼၼ်ႉၼႆ လိူဝ်သေ သၢင်ႈတိုဝ်းၵမ်ၸွမ်းၵႂၢမ်းသင်ႇသွၼ်ပုတ်ႉထႁဝ်း။ ၵွပ်ႈပိူဝ်ႈပုတ်ႉထၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉ သၢင်ႈပႃႇရမီႇမႃးပေႃးတဵမ်ထူၼ်ႈယဝ်ႉ ၼင်ႇဢၼ်ၸဝ်ႈၵဝ်ႇလႆႈႁူႉႁၼ်သၽေႃး တီႈမၼ်းပဵၼ်ယူႇၼၼ်ႉၼႆ ၸင်ႇတေဢဝ်မႃးသင်ႇသွၼ်ႁဝ်း ပေႃးလႆႈယၢင်ႈၸွမ်းသဵၼ်ႈတၢင်းၼၼ်ႉ။ မၼ်းၸႂ်ႈဝႃႈ ၵႂႃႇႁႃမိူဝ်ႈဝႃးမိူဝ်ႈသိုၼ်းဢမ်ႇၸႂ်ႈ၊ 5 ပီ 2 ပီဢမ်ႇၸႂ်ႈ၊ ၸႂ်ႉၶၢဝ်းယၢမ်းၼႆႉ လႆႈထူပ်းၺႃးၽြႃးပဵၼ်ၸဝ်ႈမႃးၼႆႉယူႇ 27 သူႇ။ ၵႃႈၸူဝ်ႈတီႈလႆႈ ဢဝ်တင်ႈတႄႇၽြႃးပဵၼ်ၸဝ်ႈတီႈပင်ႇၵလႃႉလႄႈ ႁွတ်ႈထိုင်မႃးတီႈၽြႃးပဵၼ်ၸဝ်ႈၵတ်ႉသပၼၼ်ႉ ပဵၼ်ယူႇ 28 သူႇ။ တီႈလႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈၵူႈသူႇသူႇ မၵ်းမၼ်ႈဝႆႉလီဝႃႈ တေလႆႈပဵၼ်ပုတ်ႉထမၢၼ်ႇမၢၼ်ႇ။ မၼ်းဢမ်ႇၸႂ်ႈဝႃႈ ႁႃမႃးမိူဝ်ႈဝႃးမိူဝ်ႈသိုၼ်း၊ ဢမ်ႇၸႂ်ႈဝႃႈ ႁႃမႃးၼႂ်းၽဝၸၢတ်ႈၼႆႉ။ ၵွပ်ႈၼၼ် ၵွပ်ႈပိူဝ်ႈၵၢမ်ႇလီဝုၼ်မီးၼႆႉ ဢၼ်ႁဝ်းႁႃးလႆႈမႃးထူပ်းမႃးၺႃးယဝ်ႉၼႆႉ လႆႈဝႃႈၵၢမ်ႇႁဝ်းလီလိူဝ်ပိူၼ်ႈတီႈသုတ်း ၼႂ်းၽဝၸၢတ်ႈၼႆႉၼႆႉ။ ပေႃးဝႃႈႁဝ်းၵၢမ်ႇလီသုတ်းသုတ်းယဝ်ႉၼႆႉ ပေႃးႁဝ်းသမ်ႉလိူၵ်ႈႁႃတၢင်းတီႈဢၼ်မၼ်းလီတီႈသုတ်း ၶွင်ဢၼ်ၶေႃႈၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆၸိုင် ႁဝ်းတေသေၶိင်ႇသေၶၢဝ်းသေယၢမ်း ႁဝ်းတေသေ ၵႂၢမ်းထႆးပိူၼ်ႈႁွင်ႉဝႃႈ သေဢူဝ်းၵၢတ်ႇၼၼ်ႉၼႃႇ၊ ၵႂၢမ်းတႆးႁွင်ႉဝႃႈ သေလွင်ႈတၢင်း တိုဝ်ႉတၢင်းဢၼ်ႁဝ်းမီးသုၼ်ႇလႆႈသုၼ်ႇပဵၼ်ၼၼ်ႉ ႁဝ်းသုမ်းပႅတ်ႈလၢႆလၢႆ။ ၵွပ်ႈပိူဝ်ႈႁဝ်းၵေႃႈပဵၼ်ၵူၼ်းတီႈဢၼ်မီးသုၼ်ႇလႆႈသုၼ်ႇပဵၼ်ၵေႃႉၼိုင်ႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ မၼ်းတေပူၼ်ႉဝၼ်းၼႆ ပူၼ်ႉဝူင်ႈၼႆ ပူၼ်ႉလိူၼ်ၼႆ ပူၼ်ႉပီၵေႃႈတၢႆၵႂႃႇၵေႃႈ မီးဢၵျူဝ်းမီးၽွၼ်းလီသင်။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ဢမ်ႇဝႃႈပဵၼ်မဵဝ်းလႂ်ၶိူဝ်းလႂ် ဢမ်ႇဝႃႈပဵၼ်ၽႃႇသႃႇသၼႃႇဢၼ်လႂ်ၼႆၵေႃႈ ၵေႃႉလႂ်ၵေႃႈႁူႉဝႃႈ မၼ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶၵူၺ်း။ ၵူၺ်းၵႃႈ ပူၼ်ႉလွင်ႈတၢင်းတုၵ်ႉၶၼႆႉ ႁဵတ်းႁႂ်ႈပိူၼ်ႈမႆႈၸႂ် ႁဵတ်းႁႂ်ႈပိူၼ်ႈလိူတ်ႇၸႂ်။ ပူၼ်ႉလွင်ႈတၢင်းတုၵ်ႉၶၼႆႉ ၼိၸ်ႉၸႃႇပိူၼ်ႈၼၼ်ႉၼႃႇ ၼၼ်ႉၸႂ်ႈဝႃႈ ပူၼ်ႉလွင်ႈတၢင်းတုၵ်ႉၶတႄႉ။ ဢၼ်ၼၼ်ႉ မၼ်းတေပဵၼ်ယၢၼ်ႇသူႇလူင် တီႈၵိုတ်းၸွမ်းႁဝ်းၼႆႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၶႂ်ႈပူၼ်ႉတုၵ်ႉၶၼႆႉ မၼ်းမီးယူႇသွင်ပိူင်ဢႃႈ။ ၼိုင်ႈ ဢဝ်ၼႂ်းလေႃးၵဝႃႈၵႃႈႁဝ်းဝႃႈ ၼိုင်ႈၼႆႉ မၼ်းၶႂ်ႈႁႂ်ႈတူဝ်မၼ်းသိူဝ်းသႃႇၵတ်းယဵၼ် ၼႂ်းၽဝၸၢတ်ႈပၢၼ်ၼႆႉၼႆႉ မၼ်းႁဵတ်းဢၵုသူဝ်ႇလီလီ ႁဵတ်းဢၵုသူဝ်ႇ ႁဵတ်းလွင်ႈတၢင်းၼိၸ်ႉၸႃႇၼၼ်ႉ ႁႂ်ႈလႆႈတီႈတႄႉပိူၼ်ႈ တီႈတႄႉပိူၼ်ႈလႆႈ တူဝ်ၸဝ်ႈၵဝ်ႇတေလႆႈယႂ်ႇၼႃႇ ဝၼ်းၼိုင်ႈၵူၺ်း ယႃႇပေပိူၼ်ႈမႃးၶိုၼ်ႈယႂ်ႇပဵင်းတူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇၼႆႉ တေလႆႈမီးၼိုင်ႈၵူၺ်း ယႃႇပေမီးပိူၼ်ႈပဵင်း ပိူၼ်ႈပဵင်းႁဝ်းၵေႃႈဢမ်ႇလႆႈ ပိူၼ်ႈသုင်လိူဝ်ႁဝ်းၵေႃႈ ၶႅၼ်းဢမ်ႇလႆႈ ပိူၼ်ႈတႅမ်ႇလိူဝ်ႁဝ်းၼႆႉၵေႃႈ သမ်ႉတဵၵ်းတဵင်ပိူၼ်ႈယူႇတိၵ်းၼႆႉ ၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ဝူၼ်ႉတူၺ်းလီလီၼေႃႈ။ ဢၼ်ၼႆႉ မၼ်းၶီႇၼိူဝ်ပိူၼ်ႈ တဵၵ်းတဵင်ပိူၼ်ႈၼႆႉ လႆႈၶိုၼ်ႈယႂ်ႇမႂ်ႇသုင်၊ တဵၵ်းတဵင်ပိူၼ်ႈၼႆႉ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ လႆႈၶိုၼ်ႈယႂ်ႇမႂ်ႇသုင်၊ လႆႈမျၢတ်ႈလိူဝ်ပိူၼ်ႈ၊ မျၢတ်ႈၼႂ်းလေႃးၵႃႉၵေႃႈ ႁဝ်းဝႃႈ မျၢတ်ႈၼႂ်းလေႃးၵုတ်ႉတရႃႇ ဢမ်ႇၸႂ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႂ်းလူၵ်ႈလေႃးၵႃႉ တင်းမူတ်းတင်းသဵင်ႈၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ၵေႃႉလႂ်မီးဢႃႇၼႃႇဢမ်ႇၼၢတ်ႈယႂ်ႇ ၵေႃႉလႂ်မီးမၢၵ်ႇၵွင်ႈၸိုၼ်းယၢမ်းၶႅမ်ႉ ဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉၵေႃႈ ပဵၼ်ၸဝ်ႈလူၵ်ႈၵမ်ႇၽႃႇၼႃႇ။ မၼ်းဢမ်ႇၸႂ်ႈဝႃႈ လႆႈမႃးလူၺ်ႈၸိုၼ်ႈပွတ်ႇၶၢဝ်သႂ် မၼ်းၵႂႃႇတဵၵ်းတဵင်ပိူၼ်ႈ မိူၼ်ၼင်ႇ ဢုၵ်ႉၸႃႇရတၼႃႇ ပဵၼ်ၵႅဝ်ႈပဵၼ်သႅင် ငိုၼ်းၶမ်းၸိူဝ်းၼႆႉ မၼ်းဢွၵ်ႇတီႈလႂ်ၼႆၵေႃႈ မၼ်းၵေႃႈလူဝ်ႇၵႂႃႇႁႃ ယႃႉႁႃၵဝ်း ဢဝ်မႃးပဵၼ်ၶွင်မၼ်းၼႃႇ။ ယႃႉၵူၼ်ႇဝၢၼ်ႈၵူၼ်ႇမိူင်းပိူၼ်ႈ ၵူၼ်ႇၼမ်ႉလိၼ်ႁိၼ်ၽႃ ၼၼ်ႉလႄႈ တေပဵၼ်ၸဝ်ႈမီးဢႃႇၼႃႇဢမ်ႇၼၢတ်ႈယဝ်ႉ ၼၼ်ႉလႄႈ တေမီးငိုၼ်းမီးၶမ်းၼၼ်ႉ ၼၼ်ႉလႄႈ တေမီးပိင်ႇၺႃႇတၢင်းႁူႉၼၼ်ႉ။ ပေႃးဢမ်ႇမီးငိုၼ်းမီးၶမ်းၼႆၵေႃႈ ဢမ်ႇမီးပိင်ႇၺႃႇတၢင်းႁူႉဢႃႈ။ ၼႆႉ တေၵႂႃႇႁဵၼ်းဢဝ်လၢႆလၢႆ ဢမ်ႇမီးငိုၼ်းၶမ်းၸွႆႈၵေႃႈ ဢမ်ႇလႆႈလူး။ ပေႃးဝႃႈ ႁႃလွင်ႈတၢင်းသုၶ မိူၼ်ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ သၢင်ႈဢၵုသူဝ်ႇဢႃႈ။ မၼ်းႁဵတ်းဢၵုသူဝ်ႇၼႆႉ မၼ်းလႆႈမႃးလွင်ႈတၢင်း ဢၼ်ပျေႃႇမူၼ်ႈသိူဝ်းသႃႇၸႂ် ပႅတ်ႉလႅၼ်ပိူၼ်ႈၼႆႉ ၸိူင်ႉၼႆ မၼ်းမီးတဵမ်ပိၵ်ႉၵႂႃႇသဵင်ႈသဵင်ႈလူး လွင်ႈတၢင်းဢၼ်ၼႆႉ။ ဢၼ်ၼႆႉၼိုင်ႈ ဢၼ်ၼႆႉႁူႉဝႃႈ မၼ်းတေလီယူႇ ၼႂ်းၽဝၸၢတ်ႈၼႆႉ ဝၢႆးသေသုတ်းၵႂႃႇၸၢတ်ႈၼႆႉၼႆႉ ႁူႉဝႃႈၸၢတ်ႈၼႃႈတႄႉ မၼ်းတေလိမ်ႇလူင်းတၢင်းတႂ်ႈ မၼ်းတေတူၵ်းဢပႄႇသီႇၽုမ်ႇမိ။ မၼ်းပျေႃႇမၼ်းသိူဝ်း ၼႂ်းၽဝၸၢတ်ႈၼႆႉၵူၺ်း။ ၸၢတ်ႈၼႆႉ မၼ်းတေယူႇလႄႈ မွၵ်ႈၵႃႈႁိုဝ် ဢသၢၵ်ႈၵူၼ်းၼၼ်ႉၼႆႉ ဢၼ်ၼႆႉပိူင်ၼိုင်ႈဝႃႈ။ ၵမ်းၼႆႉသွင်မႃးၼႆႉ မၼ်းပျေႃႇမူၼ်ႈသိူဝ်းသႃႇ လွင်ႈႁဵတ်းၵုသူဝ်ႇဢႃႈ ၸွႆႈလိူဝ်ပိူၼ်ႈ ထႅမ်ပိူၼ်ႈ ဢမ်ႇၸႂ်ႈဝႃႈ မၵ်းမၼ်ႈဝႃႈပဵၼ်သႃႇသၼႃႇမဵဝ်းႁိုဝ် မၼ်းၵေႃႈမီးယူႇ ၼႂ်းလူၵ်ႈလေႃးၵႃႉမိူဝ်ႈလဵဝ်ၼႆႉၵေႃႈ မၼ်းယူႇၼႂ်းသိၼ် ႁူႉၸၵ်းယိုၼ်ႈပၼ်ပိူၼ်ႈ မီးၸႂ်မဵတ်ႉတႃႇၵရုၼႃႇၼိူဝ်ပိူၼ်ႈ ဢီးလူပိူၼ်ႈ ဢဝ်လွင်ႈတၢင်းလီလႄႈ တေႃႇတိုၵ်းလွင်ႈတၢင်းႁၢႆႉ။ ၽွၼ်းလီမၼ်းပဵၼ်ႁိုဝ်လႃႇၼႆ မၼ်းလႆႈႁပ်ႉၵူၺ်ႈၸၢမ်ႇၵုသူဝ်ႇ ဢမ်ႇလႆႈဝႃႈ သင်ဝႃႈၼႂ်းၽဝၸၢတ်ႈပၢၼ်ၼႆႉလႄႈ ၵူၼ်းႁဝ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းၶႂ်ႈလီၵေႃႈလီဢႃႈ။ ၵူၼ်းလီၼႆႉ ၵၢၼ်ႉၵူၼ်းႁၢႆႉ ဢၼ်လဵဝ် ၵေႃႉလႂ်မိူၵ်ႈ ၵေႃႉလႂ်ႁၢႆႉ ၵေႃႉၼၼ်ႉၶိုၼ်ႈယႂ်ႇ ၵေႃႉၼၼ်ႉမီးဢႃႇၼႃႇဢမ်ႇၼၢတ်ႈ။ ပေႃးသိုဝ်ႈသိုဝ်ႈယူဝ်းယူဝ်းၼႆတႄႉ မၼ်းတိုၼ်းမီးဢႃႈ။ ပိူဝ်ႈဝႃႈ ၵူၼ်းမဵဝ်းၼၼ်ႉၼႆႉၵေႃႈ မီးယူႇၼင်ႇၵဝ်ႇ ၸိူင်ႉႁိုဝ်ၼႆ ၶဝ်ႁဵတ်းဝႆႉၼႂ်းၽဝၸၢတ်ႈၼႆႉၵူၺ်း။ ၵူၺ်းၵႃႈ ၶဝ်မုင်ႈမွင်းၸၢတ်ႈၼႃႈ ၶဝ်ဢမ်ႇလႆႈၸၢတ်ႈၼႆႉၵေႃႈ ဢမ်ႇပဵၼ်သင်။ ပေႃးၶဝ်ႁဵတ်းလီၼႆ ၶဝ်မေႃယိုၼ်ႈမေႃပၼ် မေႃလူႇပၼ်ပိူၼ်ႈ ပိုၼ်ႉထၢၼ်မၼ်းၼၼ်ႉ သိၼ်သီႇလႁႃႈသဵၼ်ႈ လွင်ႈတၢင်းၸႃႇၵ လွင်ႈတၢင်းတႃႇၼ ၸႃႇၵတႃႇၼ ယဝ်ႉၵႃႈၼႆႉ သမ်ႉမီးသိၼ်မီးထမ်း မေႃဢဝ်တူဝ်ၸႂ်ပိူၼ်ႈတၢႆ မေႃႁၵ်ႉဢီးလူပိူၼ်ႈ တွင်ႈသတ်ႉတဝႃႇ တင်းမူတ်းတင်းသဵင်ႈၵေႃႈ ႁတ်းႁဵတ်း ႁတ်းႁဵတ်းႁႂ်ႈပိူၼ်ႈလူႉပိူၼ်ႈတၢႆ မီးၸႂ်ၶႂ်ႈလၵ်ႉပိူၼ်ႈ မီးၸႂ်ၵူတ်ႉၽူဝ်ၵူတ်ႉမေးပိူၼ်ႈ မေႃလၢတ်ႈၵႂၢမ်းပႅတ်ႉၵႂၢမ်းလႅၼ် မေႃၵိၼ်လဝ်ႈမဝ်းယႃႈၼႆႉ ဢၼ်ၼႆႉၶဝ်ႁဵတ်းသင်လႃႇ ၶဝ်သၢင်ႈၵုသူဝ်ႇ သၢင်ႈၵၢမ်ႇလီ ၵွပ်ႈပိူဝ်ႈတေလႆႈႁပ်ႉၽွၼ်းလီတၢင်းၼႃႈဝႃႈ။ ဢၼ်ၼႆႉပဵၼ်လေႃးၵၼိုင်ႈၶဝ် ႁဵတ်းဢၼ်ၼႆႉ ႁဵတ်းလွင်ႈတၢင်းလီတိၵ်းတိၵ်းဢႃႈ လွင်ႈတႃႇၼ သီႇလ ယွၼ်းၶေႃမၼ်းတိုၼ်းမီးဝႆႉႁင်းၵူၺ်းၼၼ်ႉၼႃႇ လူဝ်ႇၵႂႃႇယွၼ်းတီႈဢုၼ်ႇၸဝ်ႈလီလႆႈ။ ပေႃးႁဝ်းႁၵ်ႉတူဝ်ၵူဝ်တၢႆၵေႃႈ ပိူၼ်ႈၵေႃႈႁၵ်ႉတူဝ်ၵူဝ်တၢႆမိူၼ်ႁဝ်းၼင်ႇၵဝ်ႇ ႁဝ်းၵေႃႈဢမ်ႇထုၵ်ႇတီႈႁဵတ်းႁင်းပိူၼ်ႈ ၸိူင်ႉၼႆၼႆသင်။ ပေႃးႁဝ်းၵႂႃႇလၵ်ႉၵႂႃႇလိူတ်ႈပိူၼ်ႈ ပိူၼ်ႈမႃးလၵ်ႉႁဝ်းၵေႃႈဢမ်ႇလီ ၸိူင်ႉၼႆၼႆသင်။ ႁဝ်းယႃႉၵဝ်းၽူဝ်ၵဝ်းမေးပိူၼ်ႈ ပဵၼ်လုၵ်ႈပဵၼ်လၢၼ်ပိူၼ်ႈ ႁဝ်းသမ်ႉမႃးပဵၼ်လုၵ်ႈလၢၼ်ႁဝ်းၵေႃႈ ႁဝ်းၵေႃႈဢမ်ႇၸိူင်ႉၼင်ႇၵဝ်ႇ။ ပိူၼ်ႈပႅတ်ႉပိူၼ်ႈလႅၼ်ႁဝ်း ပေႃးလုပေႃးသုမ်းယႂ်ႇလူင်ၼႆ ႁဝ်းတေၵႂႃႇပႅတ်ႉၵႂႃႇလႅၼ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ။ ဢၼ်ၵိၼ်လဝ်ႈမဝ်းယႃႈၼႆႉၼႆၵေႃႈ မိူၼ်ၵၼ်ၼင်ႇၵဝ်ႇ။ လႄႈၵေႃႈ ပိူဝ်ႈမၼ်းမီးႁၼ်လွင်ႈတၢင်း ယုမ်ႇယမ်လွင်ႈတၢင်းလီဝႃႈ ၵွပ်ႈပိူဝ်ႈႁဝ်းႁဵတ်းလီဝႆႉသေသေ ၸႂ်ႁဝ်းၵေႃႈလီ တူဝ်ႁဝ်းၵေႃႈလီ ၽႂ်ၶႂ်ႈႁဵတ်းႁၢႆႉႁဵတ်းၶၢတ်ႇၵၼ် ႁဝ်းၵေႃႈတိူင်းမၼ်းၼႃႇ။ ပဵဝ်ႇမိူဝ်ႈၼႆႉၼႆႉ မၼ်းၸၼ်ႉသုင်လိူဝ်သေဢၼ်မိူဝ်ႈၸဝ်ႉ မၼ်းလႆႈႁပ်ႉၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ ၸၢတ်ႈၼႃႈမၼ်း မၼ်းတေလႆႈႁပ်ႉၽွၼ်းလီမၼ်းမၼ်း တိုၼ်းတေလႆႈႁူႉဝႃႈ ပဵၼ်ၵူၼ်းလီၽီမႅၼ်ႈ။ ဢၼ်ၼႆႉ ႁႃလွင်ႈတၢင်းပူၼ်ႉတၢင်းတုၵ်ႉၶ ထိုင်တီႈသုၶၼႆႉ မီးယူႇ ၼႂ်းၽဝၸၢတ်ႈၼႆႉလႄႈ မုင်ႈမွင်း ၸၢတ်ႈၼႆႉၵူၺ်း ၵူၺ်းၵႃႈ ဢမ်ႇႁူႉတၢင်းၼႃႈ ယုမ်ႇယမ် ၵၢမ်ႇလီလႄႈ ၵၢမ်ႇႁၢႆႉ လႄႈဝႃႈၸိူင်ႉၼၼ်ၼေႃႈ။ ၵူၼ်းၵေႃႉမိူဝ်ႈၸဝ်ႉ ၵေႃႉထူၼ်ႈၼိုင်ႈၼၼ်ႉ ၸုမ်းဢၼ်ထူၼ်ႈၼိုင်ႈၼၼ်ႉ မဵဝ်းဢၼ်ထူၼ်ႈၼိုင်ႈၼၼ်ႉ မဵဝ်းဢၼ်ထူၼ်ႈသွင်ၼၼ်ႉၼႆၵေႃႈ ယုမ်ႇယမ်တၢင်းလီၼႆႉ မၼ်းမီးတႄႉယူႇ ႁဵတ်းလီၵေႃႈ တေလႆႈလီၼင်ႇၵဝ်ႇ ႁဵတ်းမိူဝ်ႈၵေႃႈ မၼ်းလႆႈၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ ႁူႉဝႃႈၸၢတ်ႈၼႃႈၼႆႉ တိုၼ်းတေလႆႈၶၢမ်ႇယူႇ ၽွၼ်းလီဢၼ်တေလႆႈႁဵတ်းဝႆႉၼၼ်ႉ ဢၼ်ၼႆႉၵေႃႉၼိုင်ႈ။ ၵေႃႉၼႆႉသၢမ်မႃးၼႆႉ မၼ်းတိုၼ်းမႃးၶဝ်ႈၸႂ်ယဝ်ႉဢႃႈ။ ၵုသူဝ်ႇၵေႃႈ ႁဵတ်းတႄႉတႄႉ ဢၵုသူဝ်ႇၼႆႉၵေႃႈ ဢမ်ႇႁဵတ်း။ ၵူၺ်းၵႃႈ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေပူၼ်ႉၼႂ်းသင်ႇသရႃႇ တေဢမ်ႇလႆႈၸႂ်တိတ်းၸႂ်ၸပ်းၸႂ်ပႅင်းၼႆႉ ယူႇၼႂ်းထိူၼ်ႇၼႂ်းပႃႇ ဢမ်ႇၼီႈၸၢၵ်ႈပိူၼ်ႈ ပေႃးမီးသိၼ်မီးထမ်းမူတ်းၼင်ႇၵဝ်ႇ။ သိၼ်ထမ်းလွင်ႈတၢင်းလီ ပဵၼ်ပိုၼ်ႉထၢၼ် လွင်ႈတၢင်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၵေႃႈမီးၼႆႉ။ ဢၼ်ၼႆႉၵေႃႈ မၼ်းၶႂ်ႈယူႇတီႈၵတ်းယဵၼ်ၼႆႉ ဢမ်ႇၶႂ်ႈၵႂႃႇသူႈသီႈသုၵ်ႉသၵ်ႉၸွမ်းပိူၼ်ႈ။ ပေႃးႁူႉယူႇၵပ်းၵူၼ်းၵေႃႈ မၼ်းတေတုၵ်ႉၶ ယူႇၸွမ်းသွင်ၵေႃႈ မၼ်းတေတုၵ်ႉၶ ယူႇသၢမ်ၵေႃႈ တုၵ်ႉၶၼမ် ယူႇသီႇၵေႃႈ မၼ်းပဵၼ်ဢၼ်မေႃးမႄးၵၼ်လႄႈ ဢၼ်ၼၼ်ႉမၼ်းပဵၼ်ၵၢမ်ႇယၢင်ႇၼႃႇ ပဵၼ်ၵၢမ်ႇဢမ်ႇၶၢဝ်ဢမ်ႇလမ် ဢဝ်တူဝ်ၸဝ်ႈၵဝ်ႇပူၼ်ႉဢဝ်တၢင်း ဢၼ်ၼႆႉပဵၼ်ၶိူင်ႈတိုဝ်း ဢၼ်ႁဵတ်းသမထၼၼ်ႉၼႃႇ တႃႇတေပဵၼ်သၢင်ႈပဵၼ်ၸဝ်ႈယသေႉပိူၼ်ႈၼၼ်ႉ ၸုၼ်ႉဝၢၼ်ႈၸုၼ်ႉမိူင်း ပေႃးႁူႉဝႃႈမီးဝၢၼ်ႈမီးမိူင်း မီးဢူဝ်းၸႃႇယတၼႃႇ ၶူဝ်းၶွင်ငိုၼ်းၶမ်းၼႆၵေႃႈ ဝၢၼ်ႈမိူင်းပိူၼ်ႈ ပိူၼ်ႈတေၶွႆႈ ပိူၼ်ႈတေတိုၵ်း မၼ်းတေဢမ်ႇၵတ်းယဵၼ်လႆႈ။ ၵုမ်ႇၵႃႈလူဝ်ႇမႃးၵႅတ်ႇၶႄႁႄႉဝၢၼ်ႈမိူင်းၸဝ်ႈၵဝ်ႇ တီႈတႄႉတႄႉ ၽဝၸၢတ်ႈပၢၼ်တၢင်းၼႃႈၼၼ်ႉၼႆသမ်ႉ တေလႆႈသိူဝ်းသႃႇမိူဝ်ႈလႂ် ယူႇၸွမ်းၵူၼ်းၼမ်ၵေႃႈ သုၵ်ႉသၵ်ႉ မႆႈၸႂ်။ မၢင်ၵေႃႉၵေႃႈႁၼ် တူၼ်ႈမၢၵ်ႇမူင်ႈ မၢင်ၵေႃႉၵေႃႈႁၼ်ဝႂ်မႆႉလူၼ်ႇ မၢင်ၵေႃႉၵေႃႈႁၼ် ဢီႈသင်လႄႈ ၼိုင်ႈၸိူဝ်ႉၼိုင်ႈလွင်ႈလႄႈ ပဵၼ်တြႃး မၢင်ၵေႃႉၵေႃႈသမ်ႉႁၼ်ၼုင်ႈၶူၼ်ႁူဝ်ႁွၵ်ႇ ၸိူင်ႉၼႆ မိူဝ်ႈပၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ။ ပေႃးဝႃႈ ၵူၼ်းမဵဝ်းၼႆႉၼႆႉ မၼ်းမီးၽေႇ ပေႃးဢမ်ႇၸႂ်ႈပဵၼ်ၸဝ်ႈပႃႇရမီႇတႄႉတႄႉ ဢမ်ႇသူႈမီး။ မၼ်းၵႂႃႇယူႇလႆႈ တႃႇတေပဵၼ်သၢင်ၼႆႉ မၼ်းၵႄႇၼႃႇ။ တႃႇတေလူင်းတၢင်းတႂ်ႈၼႆႉၼမ်၊ တႃႇတေပဵၼ်ၵူၼ်းလီၽီမျၢတ်ႈၼႆႉၵေႃႈၵႄႇ၊ တႃႇတေပဵၼ်သၢင်သမ်ႉၵႄႇၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းႁဝ်းၸုမ်းလႂ် ၼႂ်းလေႃးၵၼႆႉၼႆႉၵေႃႈ မၼ်းၵေႃႈၶႂ်ႈပူၼ်ႉတၢင်းတုၵ်ႉၶၼႆႉ ၶႂ်ႈထိုင်သုၶ။ ၵူၺ်းၵႃႈ လၢႆးႁဵတ်းမၼ်း မၼ်းဢမ်ႇမိူၼ်ၵၼ်။ ပူၼ်ႉ ၸူဝ်ႈၶႅပ်ႉၸူဝ်ႈၶၢဝ်း ၶႂ်ႈယူႇၵတ်းၵတ်းယဵၼ်ယဵၼ် ဢဝ်သမထယူႇၵေႃႉလဵဝ်ၼႆႉ ႁႂ်ႈပေႃးပူၼ်ႉၵႂႃႇ ဢမ်ႇၶႂ်ႈၼႄၸႃၽႂ်ယဝ်ႉၼႆႉ ဢဝ်ဢၼ်လႂ် ဢဝ်လွင်ႈဢႃႇၼႃႇပႃႇၼသတိၼႆႉ ၼႂ်းၸၢၼ်ႇသမႃႇပတ်ႉၼႆႉ ပထမ ဒုတိယ တတိယၼႆႉ ဢၽိၺ်ႇၺႃႇၼႆႉ ဢၼ်ၼႆႉၼႆႉ ဢၼ်ပိူၼ်ႈသၢင်ႈတိုဝ်းၵမ်မႃးၼႆႉ ႁွတ်ႈၶဝ်ႈၵႂႃႇယူႇၼႂ်းထိူၼ်ႇၼႂ်းပႃႇ ၵပ်းၵၢႆႇလူၺ်ႈလွင်ႈၵူၼ်း ၵပ်းၵၢႆႇလူၺ်ႈလွင်ႈ ၼႃႈႁေႃတေႃႇႁိူၼ်း လူဝ်ႇသုၵ်ႉသၵ်ႉသင်ယဝ်ႉၼႆႉ ဢၼ်ၼႆႉႁွင်ႉဝႃႈ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ ပေႃးတေဝႃႈလိုၵ်ႉလိုၵ်ႉၼႆႉၵေႃႈ ၶႂ်ႈယူႇၵတ်းယဵၼ် ၶႂ်ႈယူႇသုၶ ဢမ်ႇၶႂ်ႈမီးလွင်ႈတၢင်းမႆႈၸႂ် ဢမ်ႇမီးလူဝ်ႇႁဵတ်းလူဝ်ႇသၢင်ႈသင် ဢၼ်ၼႆႉပိူင်ၼိုင်ႈဝႃႈ။ ၵမ်းၼႆႉ သီႇမႃးၼႆႉ တႃႇတေပူၼ်ႉလွင်ႈတၢင်းတုၵ်ႉၶ ၼႂ်းပုတ်ႉထသႃႇသၼႃႇႁဝ်းတႄႉတႄႉၼႆႉ တေလႆႈႁဵတ်းႁိုဝ် ၸင်ႇတေပူၼ်ႉမၼ်းလႆႈ တေလႆႈႁူႉလွင်ႈတၢင်းသဵတ်ႈၸႃႇၵွၼ်ႇ တႃႇတေပူၼ်ႉလွင်ႈတၢင်းတုၵ်ႉၶလႆႈၼၼ်ႉ ႁူႉလႃးလႃးၼႆႉ မၼ်းတိုၼ်းပူၼ်ႉဝႃႈ။ တၢၼ်ႇဢၼ်မၼ်းမႅၼ်ႈတွၼ်ႈတွၼ်းၵႄႈလိူဝ်ပိူၼ်ႈၼၼ်ႉ သဵတ်ႈၸႃႇ သဵတ်ႈၸႃႇတြႃးၼႆႉ မီးယူႇသီႇပိူင် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ၼႆႉ ၼႆႉႁွင်ႉဝႃႈ ဢရိယသဵတ်ႈၸႃႇသီႇပိူင်။ ၵွပ်ႈပိူဝ်ႈမီးလွင်ႈတၢင်း ဢရိယသဵတ်ႈၸႃႇသီႇပိူင် ဢၼ်တီႈပုတ်ႉထၽြႃးပဵၼ်ၸဝ်ႈႁဝ်း ႁႃမႃးၼႆႉ ထတ်းထတ်းႁၼ်ႁၼ်ၼႆလႄႈ မႃးၸီႉသင်ႇသွၼ်ႁဝ်း တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းပေႃးလႆႈထွမ်ႇလႆႈယိၼ်းၼႆလႄႈ လႆႈထူပ်းလႆႈၺႃးၼႆလႄႈ ပေႃးလႆႈႁူႉဢရသႃႇမၼ်းတႄႉတႄႉၼၼ်ႉ။ ဢရသႃႇတြႃးမၼ်းပဵၼ်ၸိူင်ႉႁိုဝ်တႄႉတႄႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ပေႃးလႆႈဢဝ်လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းၸဵပ်း လွင်ႈတၢင်းတၢႆၼႆႉ ႁႂ်ႈႁူႉဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ၼႆႉ မၼ်းႁူႉယူႇ ႁူႉၸူဝ်ႈၵႅပ်ႉၸူဝ်ႈၶၢဝ်း။ မိူဝ်ႈမၼ်းၽၢတ်ႇဝႆႉ မိူဝ်ႈမၼ်းၵိုင်ႉၵၢင်ႉပဵၼ်ၵႄႈ မၼ်းၵေႃႈပဵၼ်ဢၼ်ၼမ်ႉႁူၼမ်ႉတႃ ပဵၼ်တုၵ်ႉၶၼင်ႇၵဝ်ႇ။ ဝၢႆးသေပူၼ်ႉၵႂႃႇဝၼ်းၼိုင်ႈဝူင်ႈၼိုင်ႈၼႆႉၵေႃႈယဝ်ႉဢႃႈ လိုမ်းပႅတ်ႈယဝ်ႉ။ သင်ဝႃႈ ပေႃးတေဢဝ်တႃၼိူဝ်ႉတူၺ်းလၢႆလၢႆ တေဢဝ်ႁူၼိူဝ်ႉထွမ်ႇလၢႆလၢႆ မၼ်းတိုၼ်းဢမ်ႇၶဝ်ႈၸႂ်လႃးလႃး။ တေဢဝ်ၸႂ်ၼိူဝ်ႉလႄႈ ႁူႉၸွမ်းၸိူင်ႉၼၼ်လႄႈ မၼ်းတိုၼ်းဢမ်ႇပွင်ႇၸႂ်။ မၼ်းၵေႃႈထွမ်ႇ မၼ်းၵေႃႈထွမ်ႇတၢင်းၶႂႃ ဢွၵ်ႇတၢင်းသၢႆႉ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ ဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸွင်ႇတေလႆႈမႃးႁဵတ်းၵၢၼ် မၼ်းၸင်ႇတေပွင်ႇဢႃႈ။ ပုတ်ႉထၽြႃးပဵၼ်ၸဝ်ႈဝႃႈ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ၵေႃႈဝႃႈသဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပိၺ်ႇၺႃႇ သီႇလ သမႃႇထိ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင်။ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ၼႆႉ သင်ဝႃႈ တႄႉမၼ်းမၢၼ်ႇမႅၼ်ႈ သိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁဝ်းဝႃႈ ပေႃးဝႃႈလွင်ႈပိူၵ်ႇမၼ်း မိူဝ်ႈမၼ်းပႆႇႁၼ်ၸဵပ်းၼႆႉ မၼ်းၵေႃႈပႆႇႁၼ်ၸဵပ်းၼေႃႈ။ ၶႅၼ်းလိူဝ်တေဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ မိူဝ်ႈပႆႇႁၼ်ၸဵပ်းၼႆႉ ႁူႉဝႃႈ တူၺ်းလူး ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၼုမ်ႇမႃးၵူႈဝၼ်းႁႃႉ ဢမ်ႇၼုမ်ႇ။ ဢဝ်တင်ႈတႄႇယူႇၼႂ်းတွင်ႉ တၢင်းတုၵ်ႉၶဝႃႈၼၼ်ႉ မၼ်းတိုၼ်းပႅၵ်ႇမႃးတင်ႈတႄႇၼႂ်းတွင်ႉ 9 လိူၼ် 10 လိူၼ်။ ဢေႃႈ တုၵ်ႉၶတႄႉၼႆႉ ၶႅၼ်းလိူဝ်ႁဝ်းတေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ မၼ်းသမ်ႉပဵၼ်ၸိူင်ႉၼၼ်တႄႉၼႃႇ။ ႁဝ်းၵေႃႈထုၵ်ႇလီဝူၼ်ႉတူၺ်း ဢမ်ႇၼမ်ၵေႃႈၵႄႇ ၶႅၼ်းလိူဝ်တေဝူၼ်ႉၵႂႃႇ တီႈမၼ်းမီးလွင်ႈမီးတၢင်း။ ၵမ်းၼႆႉ တေႃႇထိုင်ပေႃးၵိူတ်ႇပဵၼ်လုၵ်ႈဢွၼ်ႇမႃးၼၼ်ႉ ၸရႃႇဝႃႈၼၼ်ႉ တုၵ်ႉၶ ဢမ်ႇတုၵ်ႉၶၼႆႉၵေႃႈ ႁဝ်းသမ်ႉၶိုၼ်းဝူၼ်ႉတူၺ်း ထတ်းတူၺ်းလီလီ မိူဝ်ႈပႆႇႁၼ်ၸဵပ်း။ ၵမ်းၼႆႉ ထိုင်တီႈပဵၼ်မႃး ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉလူး တုၵ်ႉၶ တုၵ်ႉၶ။ ထိုင်တီႈတၢႆၼၼ်ႉလူးၼႆႉ ၼမ်ႉႁူၼမ်ႉတႃ မၢင်ၵေႃႉ ဢမ်ႇပႆႇၶႂ်ႈတၢႆလူး တိုၵ်ႉၼုမ်ႇၵေႃႈမီး တိုၵ်ႉထဝ်ႈၵေႃႈ ယင်းဢမ်ႇပႆႇၶႂ်ႈတၢႆ ဢမ်ႇပႆႇၶႂ်ႈၽၢတ်ႇယၢၼ်လုၵ်ႈ ပႆႇၶႂ်ႈၽၢတ်ႇယၢၼ်လၢၼ် ပႆႇၶႂ်ႈၽၢတ်ႇဝၢၼ်ႈမိူင်း ဢမ်ႇပႆႇၶႂ်ႈၽၢတ်ႇႁေႃႁိူၼ်း ဢမ်ႇပႆႇၶႂ်ႈၽၢတ်ႇ ဢူဝ်းၸႂ်ရတၼႃႇ ၶူဝ်းၶွင် မၼ်းၵေႃႈမီးတင်းၼမ်ၼေႃႈ။ ပေႃးပဵၼ်ၼမ်ႉႁူၼမ်ႉတႃ မၼ်းဢမ်ႇပႆႇၶႂ်ႈတၢႆလိူဝ်ၼၼ်ႉ ၸႂ်တိလၼ်ႇၼႆႉ ၸႂ်တိလၼ်ႇၼၼ်ႉၼႆႉၵေႃႈ ႁဝ်းၵေႃႈႁၼ်မႃးတင်းၼမ်ၼၼ်ႉ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶ ပဵၼ်တုၵ်ႉၶ ဢၼ်မၢၼ်ႇမႅၼ်ႈတႄႉတႄႉ။ ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈမၼ်းပဵၼ်ၸိူင်ႉၼႆလူး ပဵၼ်ႁိုဝ်ၼႆ ၵွပ်ႈပိူဝ်ႈတၼ်ႇႁႃႇ လေႃးၽ ၵွပ်ႈပိူဝ်ႈတၼ်ႇႁႃႇ လေႃးၽ ဢွၼ်ႁူဝ်ထူဝ်းၼႃႈ ၵွပ်ႈပိူဝ်ႈလွင်ႈတၢင်းဢၼ်ဢမ်ႇႁူႉလႄႈ ႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉ ပဵၼ်ဢဝိၸ်ႉၸႃႇ လႄႈတၼ်ႇႁႃႇ ဢွၼ်ႁူဝ်ထူဝ်းၼႃႈၼႆႉ ပၼ်ယူႇတိၵ်းတိၵ်းၼၼ်ႉ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းၸိူင်ႉၼၼ်ယဝ်ႉလႄႈ ပေႃးတေၽႄႈတိုၼ်းၼမ်ၼမ်ၼႆၵေႃႈ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႃႇ။ ဢၼ်ၼၼ်ႉပဵၼ်ငဝ်ႈ။ လေႃးၽပဵၼ်ႁိုဝ် လႆႈယဝ်ႉ မေႃဢိမ်ႇမေႃတိူဝ်ႉ လႆႈယဝ်ႉ ၶႂ်ႈလႆႈထႅင်ႈ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ ႁၼ်ယဝ်ႉ ၶႂ်ႈႁၼ်ထႅင်ႈ ၼူမ်ယဝ်ႉ ၶႂ်ႈၼူမ်ထႅင်ႈ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ ၼုင်ႈယဝ်ႉ ထီးယဝ်ႉ ၼုင်ႈယဝ်ႉ ထီးယဝ်ႉ ၶႂ်ႈထီးထႅင်ႈ ၸိူဝ်းယဝ်ႉၵေႃႈ မေႃဢိမ်ႇ။ တေႃးသ ပေႃးမၼ်းလႆႈမႃး မိူၼ်ဢူၵ်းမိူၼ်ၸႂ် ႁႂ်ႈပဵၼ်ၸႂ်လမ်ၸႂ်ၵမ်ႇ ၸႂ်ႁုၵ်ႉၸႂ်ႁၢႆႉ ၸႂ်ဢမ်ႇလီ။ ပေႃးၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ဢၼ်တူဝ်ၸဝ်ႈၵဝ်ႇ ယၢမ်ႈႁဵတ်းယၢမ်ႈႁႃယၢမ်ႈလႆႈမႃးၼၼ်ႉ မၼ်းဢမ်ႇမိူၼ်ၵဝ်ႇဢေႃႈ ၼႆၵေႃႈ မေႃးႁ ၵမ်းၼႆႉၵိူတ်ႇဢႃႈ။ မေႃးႁၼႆႉ လၵ်ႉသိင်ႇၽိတ်းဢႃႈ။ ဢၼ်ၸဝ်ႈၵဝ်ႇႁဵတ်းၼႆႉ ၽိတ်းႁႃႉ ထုၵ်ႇဢမ်ႇႁူႉ လူဝ်ႇလႆႈၼႆႉ ယၢမ်ႈလႆႈၵိူတ်ႇၵေႃႈ လူဝ်ႇလႆႈၶႃႈၼၼ်ႉၼႃႇ၊ မၼ်းလူဝ်ႇလႆႈတူဝ်တွၼ်းတူဝ်ၵဝ်ႇ။ ႁဵတ်းၸိူင်ႉၼႆ လိၵ်ႈၼႆႉ ယၢမ်ႈလႆႈဝၼ်းၶႃႈၼႆႉ ၶႃႈၼႆႉ မိူၼ်ၼင်ႇၵူၼ်းၶၢတ်ႈႁွင်ႈ၊ ဢၼ်ၵူၼ်းၵႂႃႇၶၢတ်ႈယူႇၼႂ်းႁွင်ႈႁဵတ်းၵၢၼ်ၼၼ်ႉၼႃႇ။ ၵူၼ်းၶၢတ်ႈမၼ်းၼႆႉ ႁူႉဝႃႈမၼ်းၶႂ်ႈလႆႈထုၵ်ႇ ၶႂ်ႈပိူၼ်ႈၵဵပ်းထုၵ်ႇထုၵ်ႇ ၵူၺ်းၵႃႈ ၸဝ်ႈမၼ်းၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးလိူၼ်ၼိုင်ႈၵေႃႈ ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ပေႃးၵူၼ်းၼမ်မႃး ၶိုၼ်ႈမႃးၼႆၵေႃႈ လိူၼ်ၼႆႉ 3,500 လိူၼ်ၼႆႉ 5,500 ၼႆႉ ပေႃးတိင်ႇၶႅမ်ႉၼိုင်ႈၵေႃႈ လိူၼ်ၼႆႉ 15,000 ၼႆႉၼႃႇ။ 1 ပီလႄႈ မၼ်းတေယွမ်းဢမ်ႇမီးလူး ဢၼ်ပိူၼ်ႈၶၢတ်ႈႁွင်ႈမိူၼ်ၼၼ်ဝႃႈ။ ၵႃႈႁႅင်းၵူၼ်းၵေႃႈ ၸိူင်ႉၼၼ်ၼႃႇ မၼ်းၵေႃႈၶႂ်ႈလႆႈတိၵ်းတိၵ်းဢႃႈ။ ၵူၺ်းၵႃႈ မၼ်းပၼ်ၼမ်မႃးၵႃႈႁိုဝ်ၼႆၵေႃႈ မိူၼ်ၼင်ႇပိူၼ်ႈၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉ လႆႈ ပေႃးမႃးသွၼ် မိူင်းႁဝ်းတႄႉၵေႃႈ ႁူႉဝႃႈမၼ်းလႆႈၼမ်ၼႃႇ လႆႈဝၼ်းၼႆႉ 300 500 ၼႆႉ။ ၵူၺ်းၵႃႈ လႆႈဝၼ်း 300 500 ၼႆႉ လူဝ်ႇႁဵတ်းဝႆႉဢၼ်ၼၼ်ႉ လူဝ်ႇႁဵတ်းဝႆႉဢၼ်ၼၼ်ႉ တေႃႇတိၵ်းတိၵ်းၼႃႇ။ မၼ်းၵေႃႈမီးၶိုင်ပွင်ၵၢၼ်ၶွင်ပိူၼ်ႈၼႃႇ၊ ပိူၼ်ႈပၼ်ၵႃႈႁႅင်းငမ်ၼႆၵေႃႈ ၵူၺ်းၵႃႈ ၵႃႈဝႆၼၼ်ႉၼႃႇ သမ်ႉတေလႆႈသဵင်ႈငမ်ၸွမ်း။ တၢၼ်ႇလီ ၵူႈပွၵ်ႈၼၼ်ႉ မၼ်းမီးဝႆၼိုင်ႈၵူၺ်း၊ ပေႃးၵႃႈႁႅင်းငမ်ၶိုၼ်ႈမႃးၼႆၵေႃႈ သမ်ႉတေလႆႈမီးထႅင်ႈ ဢွၵ်ႇမႃးထႅင်ႈသွင်သၢမ်ဝႆ။ 1 လိူၼ် 1 လိူၼ် ပေႃးဢမ်ႇမေႃၵဵပ်း မေႃသိမ်း မေႃႁွမ် ဢမ်ႇလိူဝ်ယဝ်ႉၼၼ်ႉၵေႃႈ ၵႂႃႇႁဵတ်းၵၢၼ်ဝၢၼ်ႈမိူင်းပိူၼ်ႈၵေႃႈ ယူႇၼႂ်းႁေႃ ယူႇၼႂ်းႁွင်ႈၼႂ်းသင် တေလႆႈၶၢတ်ႈထႅင်ႈ၊ ၼမ်ႉၵေႃႈလႆႈသိုဝ်ႉ ၾႆးၵေႃႈလႆႈသိုဝ်ႉ ႁဝ်းဝႃႈ ၵႂၢမ်းလေႃးၽ ယၢၵ်ႇၶႂ်ႈလႆႈ ၶႂ်ႈတိုၵ်းၶႂ်ႈမီးၼၼ်ႉ မၼ်းမီးမိူဝ်ႈဢိမ်ႇမိူဝ်ႈတိုၵ်း မၼ်းၶိုၼ်ႈယူႇတိၵ်းတိၵ်းၼၼ်ႉၼႃႇ၊ ၶႂ်ႈလႆႈယူႇတိၵ်းတိၵ်း လေႃးၽ တေႃးသ မိူၼ်ၸႂ် မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ မၼ်းမၢၼ်ႇႁႃႉ ဢမ်ႇမၢၼ်ႇႁႃႉ မၼ်းမႅၼ်ႈႁႃႉ ဢမ်ႇမႅၼ်ႈၼႆႉ ဢမ်ႇႁူႉ လိုမ်းပႅတ်ႈမူတ်းဢႃႈ။ လူဝ်ႇလႆႈငိုၼ်းၵႄႈ ၸဝ်ႈၵဝ်ႇႁဵတ်းယူႇၼႆႉ ၽိတ်းဢႃႈ ဢမ်ႇၽိတ်းဢႃႈၼႆၵေႃႈ မၼ်းဢမ်ႇႁူႉ မၼ်းလူဝ်ႇလႆႈငိုၼ်းၵႄႈ။ ဢၼ်ၼႆႉပဵၼ်ႁွင်ႉမေႃးႁဝႃႈ လပ်းသိင်ႇၽိတ်းဝႃႈ မိူၼ်ၼင်ႇတႃမွတ်ႇ မိူၼ်ၼင်ႇၵူၼ်းမွတ်ႇ ဢမ်ႇႁၼ်သင်ဝႃႈ။ တိတ်ႉထိ ယုမ်ႇၽိတ်း ဢတ်ႉတ ယုမ်ႇယမ်ဝႃႈပဵၼ်ၵဝ် မီးၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် ၶႂ်ႈႁႂ်ႈၵဝ် လီယူႇလီတူၺ်း ႁႂ်ႈၵဝ်ယူႇလီၵိၼ်ဝၢၼ် ႁႂ်ႈၵဝ်ၵတ်ႉၵတ်ႉၶႅၼ်ႇၶႅၼ်ႇ ဢတ်ႉတ။ တိတ်ႉထိ ယုမ်ႇၽိတ်း ၼႆႉ ယုမ်ႇဝႃႈ ၽႂ်ႁတ်းၽႂ်ၵႆႉၵေႃႈ မၼ်းမီး ဢမ်ႇယုမ်ႇ။ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ဢမ်ႇယုမ်ႇ ဢမ်ႇမီး။ လၢႆးလၢႆးမိူင်းၽီမိူင်းၵူၼ်းၼၼ်ႉ ပိူၼ်ႈယွၵ်ႇပိူၼ်ႈလႅၼ်ႁဝ်းၵႄႈ ၼႆႉ တိတ်ႉထိ။ ဝိၸိၵိတ်ႉသႃႇ ယုမ်ႇၽိတ်းယဝ်ႉ ႁၼ်ၽိတ်းထႅင်ႈၼၼ်ႉၼႃႇ။ ႁၼ်ဝႃႈပဵၼ်တူဝ်ႁဝ်းၸႂ်ႁဝ်း ဝိၸိၵိတ်ႉသႃႇ။ ထိၼမိတ်ႉထ သမ်ႉၶၢၼ်ႉၼႃႇ ၶႃႈၼႃႇ။ မီးလွင်ႈတၢင်းၶၢၼ်ႉ ပေႃးတေႁဵတ်းလွင်ႈတၢင်းလီၼႆ သမ်ႉၶၢၼ်ႉၼႃႇ၊ ပေႃးတေႁဵတ်းလွင်ႈတၢင်းဢမ်ႇလီ သမ်ႉၵႆႉယူႇ။ ပေႃးမၼ်းပဵၼ်လွင်ႈဢၼ်လီၼႆ သမ်ႉမေႃၵႆႉယူႇ၊ ပေႃးၵႃႈ ပေႃးလွင်ႈလီၼႆ မၼ်းသမ်ႉၶၢၼ်ႉဝႆႉဢိတ်း ၶၢၼ်ႉဝႆႉတႄႉတႄႉၼင်ႇၵဝ်ႇ။ ဢဝ်ဝႃႈ ၼႃႇ ထိၼမိတ်ႉထ ၵုၵ်ႉၵုၸ ၸႂ်ၽူင်ႉၸႂ်ၽီ ဝူၼ်ႉလွင်ႈတႂ်ႈလွင်ႈၼိူဝ် ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း။ ပေႃးဝူၼ်ႉၼႆ ဢသင်မၼ်း ပေႃးတေၵိၼ်ဝၢၼ်ႈၵိၼ်မိူင်းဢႃႈ ပေႃးတေပဵၼ်ၶုၼ်လူင်ဢႃႈ ႁဝ်းဝူၼ်ႉၼၼ်ႉ ဢၢပ်ႇၼႂ်းလူၵ်ႈလေႃးၵၼႆႉ ဢၢပ်ႇၼင်ႇမိူၼ်ၼင်ႇမီးႁဝ်းယႂ်ႇႁင်းၵူၺ်း ပဵၼ်ႁင်းၵူၺ်းဢႃႈ။ ယူႇမိူင်းၵူၼ်းၼင်ႇ ပေႃးပဵၼ်ၸဝ်ႈလူၵ်ႈဢႃႈ ဝူၼ်ႉထိုင်လိူၼ် ပေႃးပဵၼ်ၸဝ်ႈလိူၼ်ဢႃႈ၊ ဝူၼ်ႉထိုင်လၢဝ် ပေႃးပဵၼ်ၸဝ်ႈလၢဝ်ဢႃႈ၊ ဝူၼ်ႉထိုင်ၵၢင်ဝၼ်း ပေႃးပဵၼ်ၸဝ်ႈၵၢင်ဝၼ်းပုၼ်ႉၼႆႉ၊ ဝူၼ်ႉထိုင်မိူင်းၽီ ပေႃးမိူၼ်ၼင်ႇၶုၼ်ၽီဢႃႈ။ တၢၼ်ႇၼၼ်ႉၼႃႇ လွင်ႈတၢင်းဝူၼ်ႉၼႆႉ မၼ်းဝူၼ်ႉထိုင်ပွင်ၵၢၼ်ဝႃႈ တၢင်းၼႃႈၼႆႉ ဢၸႃႇမၼ်းၼၼ်ႉ လွင်ႈဝူၼ်ႉတၢင်းၼႃႈၼႆႉ မၼ်းဝူၼ်ႉမွၵ်ႈၵၼ်ၼၼ်ႉ ထိုင်ၼႆႉ မိုၼ်းတၢမ်ႁႂ်ႈမီးဢၼ်ၼၼ်ႉၵေႃႈ ၵႃႈၼႆႉသမ်ႉၵႂႃႇဝူၼ်ႉလွင်ႈတၢင်းၽိတ်းပိူၼ်ႈ တီႈတီႈလႂ်တၢင်းလင်ၼၼ်ႉ ၵွပ်ႈပိူဝ်ႈၼၼ်ႉ ၵွပ်ႈပိူဝ်ႈၼႆႉ ႁဵတ်းႁႂ်ႈၵဝ်ပဵၼ်ၸိူင်ႉၼႆ၊ ပေႃးဢမ်ႇယွၼ်ႉပိူဝ်ႈမၼ်းၵေႃႈ ၵဝ်ဢမ်ႇပဵၼ်ၸိူင်ႉၼႆ၊ ယွၼ်ႉပိူဝ်ႈမၼ်းၼႃႇ မၼ်းႁဵတ်းႁႂ်ႈၵဝ်ပဵၼ်ၸိူင်ႉၼႆ၊ ယွၼ်ႉပိူဝ်ႈပေႃႈၵဝ် ယွၼ်ႉပိူဝ်ႈမႄႈၵဝ် ယွၼ်ႉပိူဝ်ႈပီႈၼွင်ႉၵဝ် ယွၼ်ႉပိူဝ်ႈတႆးၵေႃႉၵဝ်ဢႃႈ ယွၼ်ႉပိူဝ်ႈဢၢဝ်ၵဝ် လုင်းၵဝ်ၼႆႉ ၸင်ႇတေၵဝ်ၸင်ႇတေတုၵ်ႉၶၼႆႉၼႃႇ။ မၼ်းဝူၼ်ႉ ဢပျၢတ်ႈၽိတ်းပိူၼ်ႈၼႆႉလႄႈ မၼ်းဝႃႈပိူၼ်ႈၽိတ်း တူဝ်ၸဝ်ႈၵဝ်ႇၼႆႉ ထုၵ်ႇမၼ်းလႄႈ ပဵၼ်ၵၼ်ၸိူင်ႉၼင်ႇၵူႈၵေႃႉ။ သမ်ႉဝူၼ်ႉလွင်ႈတၢင်းၼႃႈၼႆႉ ပေႃးလိုမ်းဝႆးဝႆး မၼ်းၼင်ႇၵိၼ်ၶဝ်ႈၵေႃႈ တေဢမ်ႇပဵၼ်သင် ၵိၼ်ၼမ်ႉၵေႃႈ တေဢမ်ႇပဵၼ်သင် မၼ်းဝူၼ်ႉၸၢမ်ဝႆႉတၢင်းၼႃႈၼႃႇ။ ပေႃးဝႃႈ ပေႃးတိုၼ်ႇမိုၼ်းတႃမႃးၼႆၵေႃႈ မိူၼ်ၵဝ်ႇ တိုၵ်ႉယူႇမိူၼ်ၵဝ်ႇ ဢမ်ႇမီးၵႂႃႇတၢင်းလႂ်။ မၼ်းပဵၼ်ၸိူင်ႉၼၼ်။ လွင်ႈတၢင်းၸႂ်ၽူင်ႉၸႂ်ပိဝ်ၼၼ်ႉ ႁိရိ ဢမ်ႇၵူဝ် ဢေႃးတပ္ပ ဢမ်ႇဢၢႆၼႆႉၼႃႇ။ ႁိရိ ဢမ်ႇၵူဝ်ဢႃႈ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ မၼ်းၵႆႉမၼ်းလၼ်ႇၵၼ်ၼႃႇ တိုၼ်းဢမ်ႇဢၢႆသေဢိတ်းဝႃႈ။ ဢေႃးတပ္ပၼၼ်ႉ ဢမ်ႇမီးတၢင်းဢၢႆဝႃႈ။ မၼ်းမိူၼ်ၼၼ်ၼႃႇ မိူၼ်ၼင်ႇမႃႁိမ်လုၵ်ႈႁိမ်ၼိူဝ်ႉၵၼ်ဝႃႈ။ ပေႃးလူဝ်ႇလႆႈၼႆ ၶူပ်းဢဝ်တိၵ်းတိၵ်းဢႃႈ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းႁဵၼ် ပုၼ်ႈတႃႇတူဝ်ၸဝ်ႈၵဝ်ႇ မၼ်းပေႃးဝူၼ်ႉလွင်ႈတၢင်းပိူၼ်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၸႂ်ၵိလေႇသႃႇ တီႈဢၼ်မၼ်းဢွၼ်ႁဝ်းယူႇ တင်းမိုဝ်ႉတင်းဝၼ်း ဢွၼ်ႁဝ်းယူႇ တင်းပီတင်းၸူဝ်ႈတင်းလိူၼ်ၼႆႉ တင်းၽဝၸၢတ်ႈၼႆႉ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈႁဝ်း လႆႈမႃးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ။ ဢၼ်ၼႆႉ ႁဝ်းသပ်းလႅင်း မၼ်းပဵၼ်ၵႂၢမ်းတႆးၼႆႉ။ ၵမ်းၼႆႉႁမ်ႉ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိရေႃးထသၸ်ႉၸႃႇၼၼ်ႉ။ ၼိရေႃးထသၸ်ႉၸႃႇၼႆႉ ပဵၼ်သင်ၼႆ ပဵၼ်တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ။ တီႈႁဵတ်ႇႁၢၵ်ႈငဝ်ႈ ဢၵျွင်းသုၶၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇလႄႈ ႁပ်ႉၵူၺ်ႈ လွင်ႈတၢင်းတီႈပဵၼ်ၼိရေႃးထသၸ်ႉၸႃႇ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်။ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ပဵၼ်သင်ၼႃႇ။ ၼိၸ်ႉၸ သၼ်ႇတိ သုၶ ဢမတ။ ႁွင်ႉဝႃႈ ၼိပ်ႉပၢၼ်ႇၼၼ်ႉ ပဵၼ်သင်။ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၶႂ်ႈလႆႈႁႃႉၼႆ ၶႂ်ႈလႆႈ။ ပေႃးၶႂ်ႈလႆႈၵေႃႈ တေလႆႈႁဵတ်းႁိုဝ်၊ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ႁွင်ႉဝႃႈ မၵ်ႉၵသဵတ်ႈၸႃႇ သဵၼ်ႈတၢင်းမၵ်ႉ။ သဵၼ်ႈတၢင်းမၵ်ႉၼၼ်ႉ ပဵၼ်သင်လႃႇ ပိၺ်ႇၺႃႇ သီႇလ သမႃႇထိ။ ၼႆႉ ပေႃးၶဝ်ႈမႃးၼႂ်းတူဝ်ပရမတ်ႉတႄႉတႄႉ ၼႂ်းသဵတ်ႈၸႃႇတြႃးတႄႉတႄႉၼၼ်ႉ ဢၼ်ႁဝ်းထွမ်ႇၼႆႉ မၼ်းပဵၼ်တၢင်းၼွၵ်ႈ။ ၵႃႈၼႂ်းတၢင်းၼႂ်းတႄႉတႄႉၼႆႉ မၼ်းႁူႉၵၼ်ၵူႈၵေႃႉၵေႃႉ ဢမ်ႇဝႃႈလဵၵ်ႉ ဢမ်ႇဝႃႈၼုမ်ႇ ဢမ်ႇဝႃႈပီးဝႃႈယွမ် ဢမ်ႇဝႃႈထဝ်ႈ ဢမ်ႇဝႃႈပဵၼ်မူႇၸဝ်ႈၼၢႆးၶၢဝ် ဢမ်ႇဝႃႈပဵၼ်ၵူၼ်းၸၢႆးၵူၼ်းယိင်း ဢမ်ႇဝႃႈပဵၼ်လုၵ်ႈဢွၼ်ႇ ဢမ်ႇဝႃႈပဵၼ်ၶိူဝ်းလႂ်ၼႆၵေႃႈ ပေႃးမၼ်းၼင်ႈၼႆ ဢၼ်ၸဵပ်းၼႆႉ မီးၵၼ်ၵူႈၵေႃႉ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵပ်းသၢၼ်ႈ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်တူႉ မီးၵၼ်ၵူႈၵေႃႉ။ ၽႂ်ဢမ်ႇႁၼ်ၼႆ ဢမ်ႇမီး။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈၼၼ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵပ်းသၢၼ်ႈၼၼ်ႉ ပဵၼ်သင်လႃႇ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၸဵပ်းၼႆႉ ၸွင်ႇမၼ်းသိူဝ်းၸႂ်ဢႃႈ မၼ်းၶၢၼ်ၸႂ်ဢႃႈ မၼ်းသိူဝ်းၸႂ် ၶၢၼ်ၸႂ်ၵႂႃႇၼႆႉ ၶၢၼ်ၸႂ်ၼၼ်ႉၼႃႇ ပဵၼ်တုၵ်ႉၶ ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶ ဢမ်ႇတုၵ်ႉၶၼႆႉၵေႃႈ ၸႅတ်ႈဢမ်ႇၸႅတ်ႈ ဢၼ်တုၵ်ႉၶၼၼ်ႉ မၼ်းလိူၵ်ႈပႆလူး။ ဢၼ်ၸဵပ်းဢၼ်သႅပ်ႇၼႆႉ မီးၵၼ်ၵူႈၵေႃႉ ပဵၼ်ၵၼ်ၵူႈၵေႃႉ တုၵ်ႉၶဢၼ်ဝႃႈၼႆႉ ႁၼ်ၵၼ်ၵူႈၵေႃႉ ႁူႉၵၼ်ၵူႈၵေႃႉ ဢမ်ႇၸႂ်ႈဝႃႈ ပႂ်ႉပီပႂ်ႉလိူၼ်။ ဢၼ်တီႈႁဝ်းဝႃႈမႃးၼႆႉ မၢင်ပွၵ်ႈမၢင်ၽဝ်ႇၼႆႉ မၼ်းယင်းလိုမ်းဝႆးဝႆး လိုမ်းပဵၼ်သိပ်းသိပ်း မိူဝ်ႈႁဝ်းတိုၵ်ႉလဵၵ်ႉတိုၵ်ႉၼုမ်ႇၼႆႉ ႁဝ်းဢမ်ႇႁူႉယင်းဢႃႈ တၢင်းတုၵ်ႉၶၼႆႉ တိုၵ်ႉလူဝ်ႇႁူႉ ယႃႇႁူႉ ၵိၼ်ႁူႉလႄႇၼႆႉၼႃႇ။ တုၵ်ႉၶပဵၼ်ႁိုဝ် ယင်းဢမ်ႇၶႂ်ႈထၢမ်ႁႃၵွၼ်ႇၼႃႇ ယင်းဢမ်ႇႁူႉၵွၼ်ႇၼႃႇ။ မၼ်းၼၢၼ်းၼိုင်ႈၼၼ်ႉၵႃႈ။ မိူဝ်ႈၵႃႈ ပေႃးႁဝ်းမႃးၼင်ႈတြႃး ဢၼ်ဝႃႈၼၼ်ႉ ပေႃးႁဝ်းမႃးထူပ်းယဝ်ႉၼႆႉ ဢမ်ႇဝႃႈလဵၵ်ႉၵႃႈႁိုဝ်ၵေႃႈယဝ်ႉ ဢမ်ႇဝႃႈထဝ်ႈၵေႃႈယဝ်ႉ ဢမ်ႇဝႃႈၼုမ်ႇၵေႃႈယဝ်ႉ လုၵ်ႈဢွၼ်ႇႁူႉသင်ၵေႃႈၵူဝ် ပေႃးႁဝ်းမႃးၼင်ႈတြႃး မၼ်းၸဵပ်းၼႃႇ မၼ်းၵေႃႈၵူဝ် ပေႃးၶႂ်ႈလၢပ်ႇဢႃႈ။ ယႃႇပေဝႃႈၵူၼ်းလူင်တိူဝ်ႉဢႃႈ လုၵ်ႈဢွၼ်ႇမၼ်းႁူႉသင်ၼႆႉ မၼ်းၵေႃႈၵူဝ်ၸဵပ်းဢႃႈ။ ဢူဝ်ႈ ၼင်ႈတြႃးၸဵပ်းၼႃႇ ၶႂ်ႈမိူဝ်းဝၼ်းၼႆႉ။ လုၵ်ႈဢွၼ်ႇမၢင်ၵေႃႉ တီႈၶဝ်ၸူၼ်းမႃး ဢၼ်ႁိုဝ်မႃးၽိုၵ်းၼင်ႈတြႃးၼႆႉ ၶဝ်ဢမ်ႇၶႂ်ႈၼင်ႈ မၼ်းၸဵပ်းဝႃႈ။ လုၵ်ႈဢွၼ်ႇမၼ်းႁူႉသင်ၼႃႇ မၼ်းပဵၼ်ၸိူင်ႉၼၼ်ၼေႃႈ။ မၼ်းသဵတ်ႈၸႃႇ ဢမ်ႇသဵတ်ႈၸႃႇၵေႃႈ ဢမ်ႇႁူႉ လုၵ်ႈဢွၼ်ႇၵေႃႈႁူႉၼႃႇ။ ၵူၼ်းလူင်ၶႅၼ်းႁူႉလီဢႃႈ။ ၼႆႉႁဝ်းဝႃႈပဵၼ်တုၵ်ႉၶသဵတ်ႈၸႃႇ။ ၼႃႇ မၼ်းမႃးတီႈတူဝ်တီႈၸႂ်ၵေႃႈလီ တီႈၸဵပ်းတီႈသင်ၵေႃႈလီ။ ဢၼ်ၼႆႉမၼ်းၸႅတ်ႈမၼ်းၸၢင်ႇ ပဵၼ်ဢၼ်မၢၼ်ႇဢၼ်မႅၼ်ႈၸိုဝ်ႈၸႂ်ႈ မီးၵၼ်ၵူႈၵေႃႉ တုၵ်ႉၶၼႆႉ။ ယွၼ်ႉပိူဝ်ႈသင်လႄႈ မၼ်းသမ်ႉတုၵ်ႉၶတိၵ်းတိၵ်း မေႃပွႆႇမေႃၽႃႈ ၽႃႈဝၢင်းလႆႈၼႆႉ မၼ်းတိုၵ်ႉၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်းတိၵ်းတိၵ်း မၼ်းတေႁၢႆမိူဝ်ႈလႂ်လႃႇ ဢၼ်ၸဵပ်းဢၼ်ၵႅၼ်ႇၼႆႉ။ ဢၼ်ၼႆႉမၼ်းလူဝ်ႇမီးဢႃႈ ၵမ်ႇထၢမ်။ ပေႃးမီးၵမ်ႇထၢမ် ၵေႃႈမီးၵမ်ႇတွပ်ႇဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈလႂ်မႃးၼႆႉ လုၵ်ႉတီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼႆႉ ၼႆႉပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၶဝ်ဝႃႈ သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶဝႃႈ။ သမ်ႉတေလႆႈႁဵတ်းႁိုဝ်လႃႇ ဢဝ်မၵ်ႉၵသဵတ်ႈၸႃႇၵွၵ်းဢွၵ်ႇ။ မၵ်ႉၵသဵတ်ႈၸႃႇၵွၵ်းဢွၵ်ႇ မၼ်းပဵၼ်သင်လႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈႁူဝ် ဢမ်ႇၸႂ်ႈႁူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်၊ ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၵူၺ်း။ ထမ်းၸႂ်ႁူႉႁူႉဝႃႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ၼႆႉ မၼ်းပဵၼ်သဵတ်ႈၸႃႇတြႃး။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်းၼႆၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းၼၼ်ႉ မၼ်းတေလပ်းသုတ်းသဵင်ႈၵႂႃႇ။ ပေႃးဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းၵႂႃႇယဝ်ႉၵေႃႈ ၽူၼ်ဢၵျူဝ်းတုၵ်ႉၶၼႆႉၵေႃႈ လပ်းၵႂႃႇ ႁပ်ႉပူၺ်ႇ ၸၢမ်ႇၼိပ်ႉပၢၼ်ႇၼႆႉၵမ်းလဵဝ် တိုၼ်းႁၼ်ၵမ်းလဵဝ်။ ဢၼ်ၼႆႉ မၼ်းပဵၼ်သုၶ တီႈဢမ်ႇမီးဢၼ်တႅၵ်ႈၵႂႃႇၼႆ။ သုၶမဵဝ်းၼႆႉၼႆႉ မၼ်းတိုၼ်းႁူႉလႆႈၵမ်းလဵဝ်ဢႃႈ။ မၼ်းတိုၼ်းမီးယႃႈယႃဢမ်ႇတၢႆဝႆႉၼႂ်းတူဝ်ဢႃႈ။ မၼ်းလႆႈယႃႈယႃဝႆႉ ဢေႃႇတူဝ်ႇမႅတ်ႉတိၵ်ႉဢႃႈ။ မၼ်းမေႃသဵင်ႈဝႃႈ ယႃႈယႃႁဝ်းမိူဝ်းႁႃသႃႇဝုၼ်ႇသႃႇမႃႉၼၼ်ႉ ပိူၼ်ႈပၼ်ပေႃးသဵင်ႈ ႁဝ်းယင်းလူဝ်ႇၵႂႃႇထူဝ်းထႅင်ႈ ႁဝ်းလူဝ်ႇၵႂႃႇၵိၼ်ထႅင်ႈလူး။ ၵူၺ်းၵႃႈ ပေႃးလႆႈယႃႈယႃတြႃး ယႃႈယႃၽြႃးပဵၼ်ၸဝ်ႈႁဝ်းႁႃမႃးၼႆႉ မေႃသဵင်ႈဝႃႈ။ ပေႃးလႆႈၵိၼ်ယဝ်ႉၼႆ တီႈၵေႇသုတ်းမၼ်းၵေႃႈ ပူၼ်ႉၸဵတ်းပွၵ်ႈၵေႃႈ ႁဝ်းတေဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆတင်းဢဝ်ဝႃႈ။ ဢၵုသူဝ်ႇၵၢမ်ႇမၼ်းဝႃႈၼႆႉ မၼ်းတိုၼ်းဢမ်ႇလႆႈၵႂႃႇထူပ်းၵႂႃႇယဝ်ႉဝႃႈ။ ၼႂ်းၵုတုၵ်ႉၵတိပုင်ႇသီႇၼၼ်ႉ လိူဝ်သေၵိူတ်ႇပဵၼ်ၵူၼ်း ပဵၼ်ၽီပဵၼ်သၢင်လႆႈဝႃႈ။ ဢၼ်ၼၼ်ႉၵေႃႈလီလႆႈယူႇ။ ၶဝ်ဝႃႈ ဢမ်ႇလႆႈထိုင်ယဝ်ႉသုတ်းသဵင်ႈၼႆၵေႃႈ တီႈၵေႇသုတ်းမၼ်းၼႆႉ ႁဝ်းလူဝ်ႇပိၵ်ႉဢပႄႇသီႇပုမ်ၼႆႉလႆႈ။ ပေႃးပိၵ်ႉဢပႄႇသီႇပုမ်ၼႆႉလႆႈၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းၸၢတ်ႈၵူၼ်းဢႃႈ။ ပွင်ႇဝႃႈ ႁဝ်းႁၼ် ႁဝ်းလႆႈႁပ်ႉႁူႉဝႃႈ သုၶဢရသတြႃးၼၼ်ႉ မၼ်းပဵၼ်သုၶတီႈၵတ်းယဵၼ်တႄႉ။ သုၶလိူဝ်တၢင်ႇၸိူဝ်ႉတၢင်ႇလွင်ႈ မၼ်းလူဝ်ႇလႅၼ်ႈႁႃ လူဝ်ႇသွၵ်ႈႁႃ လူဝ်ႇမီးၼမ်ႉႁူၼမ်ႉတႃယွၼ်ႉမၼ်း လူဝ်ႇမႆႈဢူၵ်းမႆႈၸႂ်ယွၼ်ႉမၼ်း မၼ်းမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈတူဝ်ႈၼႆႉပွၵ်ႈ မၼ်းၼႄၸႃႉႁဝ်းၵႂႃႇၵူႈတီႈၵူႈတၢင်း။ ၵူၺ်းၵႃႈ ပေႃးႁဝ်းလႆႈသုၶ တီႈမၼ်းပဵၼ်သဵတ်ႈၸႃႇတြႃးယဝ်ႉ ဢၼ်ဝႃႈၼၼ်ႉ မိူဝ်ႈလႂ်လႆႈႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶမၼ်း လပ်းၵႂႃႇ၊ ၽွၼ်းဢၵျူဝ်းတုၵ်ႉၶ တီႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼၼ်ႉၵေႃႈ လပ်းၵႂႃႇ၊ ၶဝ်ႈၵႂႃႇႁပ်ႉၽူဝ်ႇၸၢမ်ႇၼိပ်ႉပၢၼ်ႇ တီႈၵတ်းယဵၼ် ႁွင်ႉဝႃႈပဵၼ်ၽလသမႃႇပၢတ်ႈ။ တီႈၵေႇသုတ်းမၼ်းၼႆႉ ပေႃးႁဝ်းၵွႆပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉၵေႃႈ ႁဝ်းတေလႆႈႁူႉလႆႈႁပ်ႉလွင်ႈလဵဝ်။ ဢၼ်ၼၼ်ႉၼႆႉ မၼ်းဢမ်ႇမီးမိူဝ်ႈပိူင်ႈဢႃႈ၊ မၼ်းၶႂ်ႈတၢႆသိုဝ်ႈၵေႃႈယဝ်ႉဢႃႈ။ ၽြႃးပဵၼ်ၸဝ်ႈ လပ်ႉလွင်းၵမ်းလဵဝ်ဢႃႈ။ ဢၼ်ၼႆႉ တူဝ်ၽြႃးပဵၼ်ၸဝ်ႈ လပ်ႉလွင်း။ မိူၼ်ၼင်ႇၸဝ်ႈမႁႃႇၼၢမ်ႇၼၼ်ႉ ၵေႃႈပဵၼ်လုၵ်ႈပီႈလုၵ်ႈၼွင်ႉ မၼ်းသမ်ႉပဵၼ်ၶုၼ်ႁေႃၶမ်း မိူင်းယႃႇသၸူဝ်ႇ။ မိူင်းယႃႇသၸူဝ်ႇၼႆႉ ပဵၼ်မိူင်းၽြႃးပဵၼ်ၸဝ်ႈႁဝ်း။ ၵေႃႈၼႆႁႃႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၽႂ်တႅၼ်းမိူင်းယဝ်ႉလႄႈ မိူၼ်ၼင်ႇၸဝ်ႈၼၼ်ႇတ ၵေႃႈမႃးဝူတ်ႈ ၼႂ်းသႃႇသၼႃႇလႄႈ သမ်ႉပဵၼ်ရႁၢၼ်းတႃႇၵႂႃႇ။ မိူၼ်ၼင်ႇၸဝ်ႈလႃႇႁုလႃႇ ပဵၼ်ၶိူဝ်းၽြႃးပဵၼ်ၸဝ်ႈၼၼ်ႉၼႆၵေႃႈ မၼ်းၸဝ်ႈၵေႃႈ သမ်ႉမႃးဝူတ်ႈၼႆလႄႈ ပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ မၼ်းဢမ်ႇမီးၽႂ်သိုပ်ႇတႅၼ်းၼၼ်ႉၼႃႇ လိူဝ်သေၸဝ်ႈမႁႃႇၼၢမ်ႇ မႁႃႇၼႃႇမ။ ပေႃးသိုပ်ႇတႅၼ်းယဝ်ႉၼႆ မၼ်းသမ်ႉ မိူဝ်ႈၽြႃးပဵၼ်ၸဝ်ႈႁဝ်း ၵႂႃႇသွတ်ႇဢဝ်တီႈမိူင်းယႃႇသၸူဝ်ႇၼၼ်ႉ သွတ်ႇဢဝ်ၸိူဝ်ႉၶိူဝ်းမၼ်းၸဝ်ႈၼၼ်ႉၼႆ ၵေႃႉလႂ်ၵေႃႉၼၼ်ႉၵေႃႈ ၸိူဝ်ႉၶိူဝ်းပီႈၼွင်ႉမၼ်းၸဝ်ႈၼႆႉ ပဵၼ်ဢရိယႃႇၵႂႃႇသဵင်ႈၼႃႇ။ မိူၼ်ၼင်ႇပေႃႈမၼ်းၸဝ်ႈၼႆႉ ပဵၼ်ရႁၢၼ်းတႃႇၼႆ မွၵ်ႈ 7 ဝၼ်းၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ် ပဵၼ်ၶုၼ်ႁေႃၶမ်းဢၼ်ၼၼ်ႉ။ ၵေႃႈလႆႈမိူၼ်ၼင်ႇ မႁႃႇၼၢမ်ႇၼၼ်ႉၼႆႉၵေႃႈ သမ်ႉပဵၼ်သေႃးတႃႇပၼ်ႇၼႃႇ။ မၼ်းၵေႃႈမီးလွင်ႈတၢင်း ၸိူဝ်းၼႆႉ ယင်းတိုၵ်ႉမီးဢဝိၸ်ႉၸႃႇၼႃႇ ၵေႃႈပဵၼ်သေႃးတႃႇပၼ်ႇၼႆႉ ယင်းတိုၵ်ႉႁၼ်ၽိတ်းဝႆႉယူႇ။ ၵူၺ်းၵႃႈ ဢတ်ႉတတိတ်ႉထိၼႆႉၵွႆဢႃႈ၊ သီႇလဝိသုတ်ႉထိၼႆႉမီးဢႃႈ၊ တႃႇၼဝိသုတ်ႉထိၼႆႉမီးဢႃႈ။ ၵူၺ်းၵႃႈ လွင်ႈတၢင်းထၢင်ႇထိုၵ်ႈၼႂ်းလွင်ႈတၢင်းတႃႇတေၵိူတ်ႇ တၢင်းၽဝၸၢတ်ႈၼႃႈၼႆႉ ယင်းပႆႇၸႅင်ႈလႅင်း ၵႂႃႇထၢမ်ၽြႃးပဵၼ်ၸဝ်ႈဢႃႈ။ ဝႆႈသႃ ဝႆႈသႃထိုင် ပုတ်ႉထၵၢမ်ႇၽြႃးပဵၼ်ၸဝ်ႈၶႃႈ၊ ၵွပ်ႈပိူဝ်ႈဝႃႈ ၶႃႈၼႆႉပဵၼ်ၶုၼ်မိူင်းလႄႈ တႃႇတေတေႃႇတိုၵ်းသိုၵ်းၼႆႉ မၼ်းမီးၵူႈၶိင်ႇၵူႈၶၢဝ်းယၢမ်းၶႃႈ။ သဵၼ်ႈတၢင်းတီႈႁဝ်းၵႂႃႇၼၼ်ႉ မၢင်ၽဝ်ႇမၢင်ပွၵ်ႈၼႆၵေႃႈ တၢင်းတၢႆဝႃႈၼၼ်ႉ ပေႃးဝႃႈၸၢင်ႉမၼ်းတိုၼ်ႇမႃး မၼ်းတူၵ်းၸႂ်မႃး မႃႉမၼ်းတူၵ်းၸႂ်မႃးၼႆ မၼ်းၸၢင်ႈယဵပ်ႇၵူၼ်းႁဝ်းတၢႆဢေႃႈ။ သင်ဝႃႈႁဝ်းၵႂႃႇၶဝ်ႈၼႃႈသိုၵ်းၼႆၼႆႉ သင်ဝႃႈၶႃႈသမ်ႉတၢႆဢမ်ႇလီ ဢၼ်ပိူၼ်ႈၵႆႉဝႃႈ မိူဝ်ႈလဵဝ်တၢႆႁူင်ၵၼ်ဝႃႈၼၼ်ႉၼႃႇ တူၵ်းၵႃးတၢႆဝႃႈ ပိၼ်ႈၵႃးတၢႆဝႃႈ ၸိူင်ႉၼႆၼႃႇ ပိူၼ်ႈယိင်းတၢႆဝႃႈ ပိူၼ်ႈႁႅမ်တၢႆဝႃႈ ၸိူင်ႉၼႆၼႆႉ သင်ဝႃႈတၢႆဢမ်ႇလီၼႆ ၸွင်ႇၶႃႈၵႂႃႇၵိူတ်ႇ ၸွင်ႇမၼ်းတေၵႂႃႇၵိူတ်ႇတီႈၸဝ်ႈႁႃႉ ၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်လႆႈ ၼႆဝႃႈ။ ၵူၼ်းတီႈဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉၼႆႉ ၶႂ်ႈတၢႆလွင်ႈသင်ၵေႃႈယဝ်ႉ ပိူၼ်ႈၶႂ်ႈတႅင်းတၢႆ ၸၢင်ႉယဵပ်ႇတၢႆ မႃႉယဵပ်ႇတၢႆၼႆၵေႃႈ တၢႆၼႂ်းတပ်ႉသိုၵ်း တီႈဢၼ်တၢႆလူၺ်ႈလွင်ႈလၢပ်ႇ လွင်ႈႁွင်ႇၼၼ်ႉၼႆၵေႃႈ ဢၼ်ဝႃႈတေၶိုၼ်းတူၵ်း ဢပႄႇသီႇၽုမ်ႇမိၼႆႉ မၼ်းဢမ်ႇမီးယဝ်ႉ။ ပေႃးဝႃႈမၼ်းတေပဵၼ်ၵေႃႉဢၼ်ၶိုၼ်ႈ တၢင်းၼိူဝ်လူင်းတၢင်းတႂ်ႈၼၼ်ႉၼႃႇ။ ဢၼ်ၼႆႉ ၸဝ်ႈမႁႃႇၼၢမ်ႇ ယၢမ်ႈမႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈဝႃႈ မၼ်းတိုၼ်းမီးဝႃႈ တႃႇတေတူၵ်း ပေႃးၵေႃႉလႂ်လႄႈ တႃႇပႄႇဢတ်ႉတတိတ်ႉထိ ဝိၸိၵိတ်ႉသႃႇ ပုတ်းၶၢတ်ႇလႆႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ ပိၵ်ႉပႅတ်ႈ။ ပေႃးဝႃႈၼၼ်လႄႈ တႄႉဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ယိူင်းၸူးဢၼ်သုင်သုတ်း ဢၼ်ႁဝ်းႁဵတ်းယူႇၼၼ်ႉ ၼင်ႇႁိုဝ်လႄႈ တုၵ်ႉၶမၼ်းတေသုတ်း တီႈၵေႇသုတ်းမၼ်း ၼင်ႇႁိုဝ်လႄႈ ဢတ်ႉတမၼ်းတေတူၵ်းပုတ်းၶၢတ်ႇၵႂႃႇၼၼ်ႉၼႆၵေႃႈ ၸွင်ႇဝႃႈမၼ်းၼင်ႈယၢပ်ႇတူၺ်းႁိုင်ႁိုင် ယၢပ်ႇယူႇႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတၼႆႉ ပေႃးႁဵတ်းၸိူင်ႉၼႆ တီႈၵေႇသုတ်းမၼ်း ႁဝ်းဢွၼ်ၵၼ်ႁဵတ်းၼၼ်ႉၼႃႇ ၼင်ႈႁိုင်လႂ်ၵေႃႈ မၼ်းလီၵၼ်ၼၼ်ႉ မၼ်းၸင်ႇတေလႆႈႁူႉဝႃႈ ၸွင်ႇမၼ်းမီးႁူဝ်မီးၶႃ မီးၵေႃႈဢမ်ႇၼိုင် ၽိုၼ်ႉတူင်ႉ ၶၢႆႉဢမ်ႇလၢႆမၼ်းၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းၵေႃႈမီးဢၼ်ယွၵ်ႇဢၼ်ယႅၼ် ဢၼ်ယၢၼ်ၵဝ်း လၢႆၽၢႆႇလၢႆပၢႆးၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင် ၽိုၼ်ႉတူင်ႉ ၶၢႆႉၼႆၵေႃႈ မိူဝ်ႈလႂ်မိူဝ်ႈၼၼ်ႉ ပူၼ်ႉၵႂႃႇသွင်ၶၢဝ်းယၢမ်း 1 ၸူဝ်ႈမူင်း 2 ၸူဝ်ႈမူင်းလႄႈသင်ၸိူဝ်းၼႆႉ ပေႃးၵႆႉႁဵတ်းယူႇတီႈၼႆႈတိၵ်းတိၵ်းၼႆၵေႃႈ ႁဝ်းၵေႃႈ တူဝ်တွၼ်းၶိုၼ်ႈတိၵ်းတိၵ်း ၶတ်းၸႂ်ယူႇၵူႈၶိင်ႇၵူႈၶၢဝ်းယၢမ်း မိူဝ်ႈဢၼ်မီးၶၢဝ်းယၢမ်းတႃႇတေႁဵတ်းၼၼ်ႉၼႆၵေႃႈ မၼ်းၵေႃႈဢမ်ႇသုမ်းလွၵ်ႇသုမ်းလၢႆၼၼ်ႉၼႃႇ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆၵေႃႈ မၼ်းၵေႃႈၸၢင်ႈတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မၼ်းတေမူတ်းသုတ်းသဵင်ႈၵႂႃႇလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းမၼ်းမၢၼ်ႇမႅၼ်ႈသိုဝ်ႈသႂ် ပေႃးႁဝ်းဢမ်ႇလူင်ဢမ်ႇလိုမ်း လွင်ႈတၢင်းတီႈႁဝ်းမီးလွင်ႈတၢင်းယိူၼ်ႉၼၼ်ႉ မၼ်းၸဵပ်းထိုင်ဢူၵ်းထိုင်ၸႂ် ၸဵပ်းတေႃႇထိုင်ၸႂ် ပေႃးတေပုတ်းတေၶၢတ်ႇ မိူၼ်ၼင်ႇပိူၼ်ႈၵႂႃႇႁၢင်ႈၽႆးဝႆႉၵေႃႈယဝ်ႉ ႁဝ်းလူဝ်ႇလႆႈမီးလွင်ႈတၢင်းယိူၼ်ႉၵူႈၸိူဝ်ႉၵူႈလွင်ႈ။ ထၢတ်ႈလိၼ်ၼမ်ႉလူမ်းၽႆး ဢၼ်ဝႃႈၼႆႉ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ မၼ်းတေမႃးၵူႈၽၢႆႇၵူႈပၢႆး တေႃႇထိုင်ႁဝ်းပေႃးႁတ်းၸုၼ်ႉတူဝ် တေႃႇထိုင်ပေႃးမၼ်းၽဝ်မႃးၼႆႉ ႁိူဝ်ႇၸီႈတၢႆပေႃးဢွၵ်ႇဢႃႈ။ မိူၼ်ၼင်ႇပိူၼ်ႈပိင်ႈၼိူဝ်ႉ မိူၼ်ၼင်ႇပိူၼ်ႈပိင်ႈၵႆႇၼၼ်ႉၼႃႇ ပိူၼ်ႈပိင်ႈၼိူဝ်ႉလႄႈ ၼမ်ႉမၼ်း မၼ်းယွတ်ႇလႄႈ ၽႆးပေႃးလုၵ်ႉသၢတ်ႇသိတ်ႇသၢတ်ႇသိတ်ႇၼၼ်ႉၼႃႇ တၢင်းၸဵပ်းတၢင်းၶၢၼ်ၸႂ်ၼၼ်ႉၼႃႇ ဝူၼ်ႉတူၺ်းလႃႈ။ ပိင်ႈၵႃႈၼႆႉ သမ်ႉဢဝ်ၵိူဝ်ထုပ်ႉထႅင်ႈ ဢဝ်ၽိၵ်ႉၽဵတ်းၽဵတ်းသႂ်ႇထႅင်ႈၸိူဝ်းၼၼ်ႉၼႃႇ မၼ်းတေလႆႈၽၢၼ်ႇမူတ်းမူတ်းသဵင်ႈသဵင်ႈ။ ႁဝ်းတေယိူၼ်ႉလႆႈမွၵ်ႈၵႃႈႁိုဝ်ၼႆ မၼ်းတေၸၢမ်းၵူႈၸိူဝ်ႉၵူႈလွင်ႈဢႃႈ။ ပေႃးမၼ်းၸၢမ်းမႃးယဝ်ႉ မၼ်းဢမ်ႇႁိုင်ၼၢၼ်းၼႃႇ။ ပေႃးၸႂ်တၢႆမၼ်းၵႆႉၵႆႉၵိူတ်ႇ ၵႆႉၵႆႉၵိူတ်ႇတိၵ်းတိၵ်းၼႆႉ ပေႃးႁဝ်းႁတ်းၸုၼ်ႉၼႆၵေႃႈ ႁွင်ႉဝႃႈ ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆ ပေႃးႁဝ်းဢမ်ႇၼိုင်ၽိုၼ်တူင်ႉ ႁဝ်းဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းသင် ၵႃႈၵႃႈတေလႆႈယွမ်းမႃး တၢႆၵေႃႈ ၵႃႈၵႃႈတေလႆႈတၢႆ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆ ဢမ်ႇႁိုင်ၼၢၼ်းၼႆၵေႃႈ ပုတ်း မၼ်းတေပဵၼ်ၸိူင်ႉၼၼ် လၢႆးမၼ်း မၼ်းတိုၼ်းပဵၼ်ၸိူင်ႉၼၼ်ၼႃႇ။ တႃႇတေဢွၵ်ႇၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ တေလႆႈပိုင်ႈဢိင်တုၵ်ႉၶ ပိုင်ႈဢိင်ၸဵပ်းၼမ်ၼမ်ဢႃႈ။ ၸႂ်ႁဝ်းၸင်ႇတေၼိမ်လႆႈ။ ပေႃးၸႂ်ႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆၼႆႉ ပွင်ႇဝႃႈ ႁဝ်းႁဵတ်းမိူဝ်ႈလႂ်ၵေႃႈ ႁဝ်းဢမ်ႇသုမ်းဢႃႈ၊ ႁဝ်းတိုၼ်းႁၼ်ယူႇသေႇသေႇ။ ၵူၺ်းၵႃႈ ႁဝ်းတေပေႉၸႂ်လႄႈ တေႁတ်းၸုၼ်ႉတူဝ်ၸုၼ်ႉၸႂ်လႆႈတႄႉႁႃႉ၊ တိုၵ်ႉတေႁၵ်ႉတူဝ်ၵူဝ်တၢႆႁႃႉ၊ ၸွင်ႇမၼ်းမီးၵဝ် ဢမ်ႇမီးၵဝ်တႄႉႁႃႉ၊ ပေႃးထိုင်တီႈမၼ်းထူပ်းၺႃးမႃးတႄႉ ပေႃးမၼ်းၸုၼ်ႉလႆႈ မၼ်းဢမ်ႇႁၵ်ႉတူဝ်ၵူဝ်တၢႆမႃးၵမ်းၼႆႉ မၼ်းပုတ်းၶၢတ်ႇၼႆႉ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်း။ မိူဝ်ႈၶၢဝ်းယၢမ်းမၼ်းႁဝ်းႁဵတ်းၼႆႉ မၼ်းတေႁိုင်၊ ၵူၺ်းၵႃႈ ၶၢဝ်းယၢမ်းမိူဝ်ႈမၼ်းထိုင်ၼႆႉၵမ်းၵူၺ်း မၼ်းတၼ်းႁူႉတူဝ်ၵွၼ်ႇၼႃႇ။ ပေႃးႁဝ်းၸုၼ်ႉလႆႈမူတ်းမူတ်းသဵင်ႈသဵင်ႈ ႁွင်ႉဝႃႈ ဢတ်ႉတတိတ်ႉထိၼႆႉ မၼ်းပဵၼ်ၶေႃႈၼမ်လွင်ႈလႄႈ ပိူၼ်ႈမူတ်းမူတ်းသဵင်ႈသဵင်ႈ ဢူဝ်ႈ ၼႂ်းၵိလေႇသႃႇ 10 ပိူင်ၼႆႉ တတိတ်ႉထိလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ လွင်ႈတၢင်းႁၼ်ၽိတ်းလႄႈ ယုမ်ႇၽိတ်း သွင်တူဝ်ၼႆႉ ၸွင်ႇဝႃႈ ၼင်ႇႁိုဝ်လႄႈ တေဢမ်ႇမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းၼႆႉ ၸင်ႇတေဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပလႄႈ ၵူႈၵၼ်ၼႆႉလႄႈ ႁဵတ်းၵၢၼ်ၵႂႃႇၼၼ်ႉၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတၼႆႉ ဢၼ်ၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈ ၶိူင်ႈမိုဝ်း တႃႇတေၵွၵ်းဢွၵ်ႇလႆႈ။ ထမ်းမီးႁၼ် ထမ်းၸႂ်ႁူႉ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ၊ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း။ ဢၼတ်ႉတၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇ